မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေႈ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 10 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶႃႈၼေႃႈ ၽဝၸၢတ်ႈပၢၼ်ၼႆၼေႃႈ ဢၼ်မီးႁူဝ်ၶေႃႈဝႃႈ ၶမ်မိူင်းငရၢႆးၼႆၼေႃႈ။ ၽဝၸၢတ်ႈပၢၼ်ၶဝ်ၼၼ်ႉ ပဵၼ်ၸိူင်ႉႁိုဝ် လႆႈႁူပ်ႉထူပ်းသင်ၸိူင်ႉႁိုဝ် လၢႆလၢႆၽွင်ႈၼႆၼၼ်ႉၶႃႈဢေႃႈ။ ၸုမ်းၵူၼ်းႁဵတ်းၽိတ်းမၢႆမီႈ ၵႃႉၶၢႆၵူၼ်း တဵၵ်းတဵင်လႄႈ ၶႃႈၸႂ်ၵူၼ်းၼုမ်ႇ ၼႂ်းမိူင်းတႆးပွတ်းႁွင်ႇ တင်ႈတႄႇဝၢႆးသေ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆၶႃႈဢေႃႈ။ ႁူဝ်ႁုပ်ႈမၼ်းတႄႉၵေႃႈ ၽိုၼ်ႁၢႆးငၢၼ်းၼႆႉ လႆႈဢိင်ဢဝ်ၼိူဝ်လွင်ႈပိူင်ပဵၼ်တူဝ်ထူပ်း ၵူၼ်းၼုမ်ႇၼၢင်းယိင်းသၢမ်ၵေႃႉလႄႈ ၵူၼ်းၼုမ်ႇၸၢႆးသွင်ၵေႃႉ ၸိူဝ်းလႆႈၶၢမ်ႇတၢမ်ႇၼမ်ႉမိုဝ်း ၸုမ်းၵူၼ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ ႁဵတ်းၵၢၼ်လွၵ်ႇလႅၼ်တၢင်းဢွၼ်ႇလၢႆး ၵၢၼ်တေႃႇလွင်းလႄႈ ၵၢၼ်ထၢႆႇႁၢင်ႈပွႆႇပူၺ် ဢမ်ႇၼုင်ႈၶူဝ်းလဵင်းထၢႆႇ ၼႂ်းပိုၼ်ႉတီႈၽွင်းငမ်း ၵဝ်ႈၵၢင်ႉၼႆၶႃႈၼေႃႈ။ ပေႃးယဝ်ႉ ၵဝ်ႈၵၢင်ႉလႄႈ ပိုၼ်ႉတီႈၽွင်းငမ်းဝႃႉ ၼႂ်းမိူင်းတႆးပွတ်းႁွင်ႇ ဝႃႈၼင်ႇၼႆ။ တွၼ်ႈတူဝ်ထူပ်းၵူၼ်းၼုမ်ႇၶဝ်ၼၼ်ႉၼႆ လႆႈၵိူတ်ႇပဵၼ်မႃး ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၼႂ်းလိူၼ်ထူၼ်ႈထီႉ 2 ပီ 2021 သေ ၼႂ်းၵၢၼ်တွင်ႈထၢမ် သီႇလွင်ႈၼၼ်ႉၼႆ လႆႈႁူပ်ႉထူပ်းႁၼ်ဝႃႈ ယွၼ်ႉမီးလွင်ႈတုမ်ႉယွၼ်ႈတၢင်းပၢႆးပိင်ႇၺႃႇလႄႈ ၵၢၼ်ႁႃလဵင်ႉတွင်ႉ ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း လုၵ်ႈႁဵၼ်းသၢမ်ၵေႃႉလႄႈ ၽူႈၸွႆႈလုမ်းလႃးပၢႆးယူႇလီ ဢၼ်ၶဝ်ႈႁူမ်ႈ CDM ၵေႃႉၼိုင်ႈ ႁႃၵၢၼ်သေ လႆႈဢဝ်ၸၢတ်ႈပၢၼ်ၵႂႃႇၺႃးပိူၼ်ႈ လွၵ်ႇၶၢႆၶဝ်ႈပဵၼ်ၶီႈၶႃႈ ၵၢၼ်ၶၢႆတူဝ် ၼႂ်းဝဵင်းပၢင်သၢင်းလႄႈ မိူင်းပွၵ်ႉ ၼႆၶႃႈဢေႃႈ။ ၸိူဝ်းၶဝ်ၼႆႉ လႆႈၺႃးတဵၵ်းတဵင် လွၵ်ႇဢဝ်ၵူၼ်းတၢင်းဢွၼ်ႇလၢႆး လႆႈထုၵ်ႇၶၢႆတူဝ်ပၼ်ၸုမ်းၵူၼ်းၶႄႇယဝ်ႉ လႆႈထၢႆႇငဝ်းတူင်ႉပွႆႇပူၺ် တၢင်းဢွၼ်ႇလၢႆး ၽွင်းၶဝ်တုမ်ႉတွပ်ႇသၢၼ်ၶတ်း ဢမ်ႇၶႂ်ႈႁဵတ်းၼၼ်ႉ လႆႈၺႃးပေႃႉထုပ်ႉလႄႈ ၶႃႈၸႂ်သေ ၼၢင်းယိင်းတႄႉၵေႃႈ ၺႃးတဵၵ်းပုၼ်ႉပႅၼ်တၢင်းၵႃႇမႃး။ ၼႂ်းၵေႃႉဢၼ်လႆႈတွင်ႈထၢမ်ၵူၺ်း ဢမ်ႇလႆႈထုၵ်ႇၵႃႉၶၢႆသေ လႆႈႁဵတ်းၵၢၼ်ဢွၼ်ႇလၢႆး ၼႂ်းႁူင်းၵႃႇသီႇၼူဝ်ႇ ၼႂ်းဝဵင်းလဝ်ႉၵၢႆး မိူင်းလူင်ၵဝ်ႈၵၢင်ႉၼၼ်ႉၶႃႈၼေႃႈ ၶႆႈၼႄလွင်ႈ ၼွင်ႉယိင်းမၼ်းၵေႃႉဢၼ် မၼ်းၼၢင်းႁွင်ႉမႃးႁဵတ်းၵၢၼ်ၸွမ်း ဝႅၼ်တူၵ်းတိုၵ်းသုင်သေ ၶႃႈတူဝ်တၢႆႁင်းၵူၺ်း။ ဝၢႆးမၼ်းၼၢင်းလႆႈထုၵ်ႇမၢပ်ႇၼႄဝႃႈ လၵ်ႉဢဝ်ငိုၼ်းၼႆသေ ပေႃႈလဵင်ႉၸဝ်ႈၼၢႆးမၼ်းၼၢင်း တင်းၵူၼ်းၶႄႇထႅင်ႈလၢႆလၢႆၵေႃႉ ႁူမ်ႈၵၼ်ၵၼ်ႉၸၼ်မၼ်းၼၢင်း ယွၼ်ႉဢမ်ႇႁႃငိုၼ်းမႃးသၢႆႈတႅၼ်းပၼ်ၶိုၼ်း။ ၵူၼ်းၸိူဝ်းဢၼ်ၺႃးထုၵ်ႇၵႃႉၶၢႆယဝ်ႉၼၼ်ႉ ပေႃးဝႃႈၶႂ်ႈပွၵ်ႈၶိုၼ်းႁိူၼ်း တေလႆႈပၼ်ငိုၼ်းၶႄႇ 30,000 ယႂၼ်။ ၵေႃႉၼိုင်ႈတႄႉ ယွၼ်ႉပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢဝ်ငိုၼ်းမႃးပၼ်လႄႈ လႆႈပွၵ်ႈၶိုၼ်းႁိူၼ်း။ သွင်ၵေႃႉသမ်ႉၼႆ လႆႈပွၵ်ႈၶိုၼ်း ယွၼ်ႉပေႃႈမႄႈပီႈၼွင်ႉၸိူဝ်ႉၶိူဝ်း ယွၼ်းတၢင်းၸွႆႈထႅမ် ၸွမ်းၸဝ်ႈၼႃႈတီႈဝႃႈ။ ၵေႃႉၼိုင်ႈၺႃးၶၢႆၵႂႃႇထႅင်ႈတၢင်ႇတီႈ ယွၼ်ႉႁႃတၢင်းတေပၢႆႈ။ ၵူၼ်းၸိူဝ်းဢၼ်ၺႃးၵႃႉၶၢႆၵိၼ်ၸိူဝ်းၼႆႉ ဢမ်ႇလႆႈလွင်ႈတြႃးၽဵင်ႇပဵင်းသင်။ ၼႂ်းဢၼ်လႆႈတွင်ႈထၢမ်ၵဵပ်းႁွမ်တွမ်မႃးၼႆႉ မီးၶေႃႈမုၼ်းလၵ်းထၢၼ်ၸႅင်ႈလႅင်းဝႃႈ လွင်ႈၵူၼ်းၶႄႇဢၼ်ႁဵတ်းၽိတ်းပၵ်းပိူင်မၢႆမီႈၶဝ်လႄႈ ၸဝ်ႈၼႃႈတီႈၼႂ်းပိုၼ်ႉတီႈၶဝ် ႁူမ်ႈၵၼ်လွၵ်ႇလႅၼ်ႁဵတ်း ၼႂ်းသွင်လွင်ႈ ၼႂ်းၼႆႉ မီးလွင်ႈၽွင်းပီႈၼွင်ႉၸိူဝ်ႉၶိူဝ်းၵူၼ်း ၸိူဝ်းၵႂႃႇ ၸိူဝ်းၺႃးလွၵ်ႇလႅၼ်ၶၢႆၵိၼ်ၶဝ် ၵပ်းသၢၼ်တင်းၸဝ်ႈၼႃႈတီႈဝႃႉ လုမ်းလႃႈသဵဝ်ႈ တႃႇတေၸွႆႈထႅမ် ယွၼ်ႉႁူႉၶၢဝ်ႇဝႆႉဢွၼ်တၢင်းလႄႈ ၵူၼ်းႁဵတ်းၽိတ်းၶဝ် တၼ်းပၢႆႈလွတ်ႈသေ ဢဝ်ၵူၼ်းၸိူဝ်းၺႃးၶၢႆၵိၼ်ၼၼ်ႉ ၶၢႆႉၵႂႃႇထႅင်ႈတၢင်ႇတီႈ ဢွၼ်တၢင်းၸဝ်ႈၼႃႈတီႈၶဝ် တေၶဝ်ႈၵူတ်ႇထတ်းၼႆၶႃႈဢေႃႈ။ ၵၢၼ်လွၵ်ႇလႅၼ်တၢင်းဢွၼ်ႇလၢႆး ၼႂ်းဝဵင်းလဝ်ႉၵၢႆးၼၼ်ႉ တိုၼ်းဝႃႈပိုတ်ႇသေ ဢဝ်ၵူၼ်းဢၼ်သႂ်ႇသိူဝ်ႈတူၺ်းၵၼ် ဢၼ်မိူၼ်ၵၼ် ၸိူဝ်းၼႆႉ မႃးပႂ်ႉဢဝ်ႁူမ်ႇလူမ်ႈၼႆၶႃႈ။ ၵူၼ်းၵေႃႉဢၼ်လႆႈၺႃးတဵၵ်းၸႂ်ႉႁဵတ်းၵၢၼ်လွၵ်ႇလႅၼ်တၢင်းဢွၼ်ႇလၢႆး တီႈၼႂ်းမိူင်းပွၵ်ႉၼၼ်ႉ လၢတ်ႈၼႄ လွင်ႈလႆႈၸႂ်ႉၼႅင်ႈသၢႆၼႅတ်ႉ ဢၼ်သိုၵ်းမၢၼ်ႈပဵၼ်ၸဝ်ႈၶွင် ပဵၼ်သၢႆၼႅင်ႈသၢႆၼႅတ်ႉဢၼ်လဵဝ် ဢၼ်မီးၼႂ်းပိုၼ်ႉတီႈ သိုၵ်းဝႃႉၵုမ်းၵမ် ၼႂ်းမိူင်းတႆးပွတ်းႁွင်ႇလႄႈ ယင်းမီးၵႂၢမ်းထၢမ်ထႅင်ႈဝႃႈ ၵွပ်ႈသင်လႄႈ သိုၵ်းမၢၼ်ႈၶဝ်ယိုတ်းဢႃႇၼႃႇၸိုင်ႈမိူင်း ဢၼ်မီးၼမ်ႉၵတ်ႉလၵ်ႉလွမ်ၸွမ်းတူၺ်းပိူၼ်ႈလႆႈၼၼ်ႉ ဢမ်ႇၸႂ်ႉၼႅင်ႈသၢႆၼႅတ်ႉသေၵေႃႈ ၽဵဝ်ႈမူၺ်ႉပႅတ်ႈၵၢၼ်လွၵ်ႇလႅၼ်တၢင်းဢွၼ်ႇလၢႆးၼႆၶႃႈဢေႃႈ။ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး တိုၵ်းသူၼ်းႁႂ်ႈၸဝ်ႈၼႃႈတီႈ ၵဝ်ႈၵၢင်ႉလႄႈ ဝႃႉ ၵိုတ်းပႅတ်ႈလွင်ႈ ၶဝ်ႈႁူမ်ႈႁႄႉၵင်ႈပၼ်ၵူၼ်းႁဵတ်းၽိတ်း ၼႂ်းပိုၼ်ႉတီႈၵုမ်းၵမ်သေ တိုၵ်းသူၼ်းထိုင် လူင်ပွင်ၸိုင်ႈၶႄႇ ႁႂ်ႈဢဝ်တၢင်းၽိတ်း ၵူၼ်းမိူင်းၶဝ်ၸိူဝ်းဢၼ်ႁဵတ်းၽိတ်းၼၼ်ႉ ထိုင်တီႈထိုင်တၢင်း ၼႂ်းၵၢၼ်ၶဝ်ႈႁူမ်ႈႁဵတ်းၽိတ်းၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ လိူဝ်ၼၼ်ႉၼႆ တိုၵ်းသူၼ်းထိုင်မိူင်းဝႅတ်ႉၼၢမ်း ဢၼ်ပဵၼ်ၸဝ်ႈၶွင်လႄႈ ပဵၼ်ၽူႈႁူမ်ႈပုၼ်ႈၼႂ်းမၢႆထဵဝ်းၼၼ်ႉ ၵူတ်ႇထတ်းပၼ် ၵူၼ်းၸိူဝ်းၸႂ်ႉလႅင်းၼႅတ်ႉမၢႆထဵဝ်းသေ ႁဵတ်းၵၢၼ်လွၵ်ႇလႅၼ်ၵူၼ်းတၢင်းဢွၼ်ႇလၢႆး ၼႂ်းမိူင်းတႆးပွတ်းႁွင်ႇၼၼ်ႉပႃးၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၼႆၶႃႈၼႃႇ လွင်ႈတၢင်းၼႂ်းၸၢတ်ႈပၢၼ် ဢၼ်ၶဝ်တေလႆႈႁူပ်ႉထူပ်းၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈၵူၼ်းၼုမ်ႇၼႆၶႃႈၼႃႇ။ လွင်ႈၵႃႉၶၢႆၵူၼ်းၼႂ်းႁၢႆးငၢၼ်း တီႈဢၼ်ပိုၼ်ၽႄႈၼႆႉၶႃႈၼေႃႈ ငဝ်ႈႁၢၵ်ႈမၼ်းတိုၼ်းလုၵ်ႉမႃးတီႈ ၵၢၼ်ႁဵၼ်းၵူၼ်းၼုမ်ႇ ဢမ်ႇၼၼ်ၵေႃႈ ၼႃႈၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၺႃးတတ်းၶၢတ်ႇပႅတ်ႈ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉယဝ်ႉၼႆၶႃႈဢေႃႈ။ ၵူၼ်းၼုမ်ႇသၢမ်ၵေႃႉ တိုၼ်းပဵၼ်လုၵ်ႈႁဵၼ်းဝႆႉ ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၸပၢၼ်ႇ ပဵၼ်ၸိုဝ်ႈပွမ် ဢၼ်ၸႂ်ႉၼႂ်းၽိုၼ်ႁၢႆးငၢၼ်းၼႆႉၼႆၶႃႈၼေႃႈ။ ပဵၼ်လုၵ်ႈႁဵၼ်းၸၼ်ႉသုင် ၵေႃႉဢၼ်ႁူမ်ႈၸွမ်း ပၢင်သၢၼ်ၶတ်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႄႈ ဢမ်ႇယွမ်းၶဝ်ႈႁူမ်ႈႁဵၼ်း ပႃႈတႂ်ႈသိုၵ်းမၢၼ်ႈ ဢုပ်ႉပိူင်ႇ ဢၼ်ၶိုၼ်းပိုတ်ႇၶိုၼ်း ၼႂ်းလိူၼ်ၸုၼ်ႇ ပီ 2021 ၼၼ်ႉၶႃႈ။ ပဵၼ်သင်ဝႃႈ ပေႃႈမႄႈမၼ်းၼၢင်း တဵၵ်းႁႂ်ႈၶဝ်ႈႁူင်းႁဵၼ်း သိုပ်ႇၵၢၼ်ၶိုၼ်ႈႁဵၼ်း ဝႃႈၼႆသေတႃႉ မၼ်းၼၢင်းႁႃၵၢၼ် တႅၼ်းတၢင်ၶဝ်ႈႁူင်းႁဵၼ်းပႅတ်ႈ။ ၵၢၼ်ၼၼ်ႉယဝ်ႉၶႃႈၼေႃႈ ဢၼ်ႁဵတ်းႁႂ်ႈမၼ်းၼၢင်းၼႆႉ လႆႈထုၵ်ႇၵႃႉၶၢႆ ၶဝ်ႈၵႂႃႇႁဵတ်းၵၢၼ်ပူၺ် ၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈၶႃႈ ၸၢႆးဢေး လႄႈ ၸေႃႇၸေႃႇ ပဵၼ်လုၵ်ႈႁဵၼ်းၸၼ်ႉၸွမ် ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ယွၼ်ႉဢမ်ႇၶႂ်ႈသိုပ်ႇႁဵၼ်းပိူင်ၵၢၼ်ႁဵၼ်း ဢၼ်ယူႇပႃႈတႂ်ႈသိုၵ်းမၢၼ်ႈၵုမ်းၵမ်ၼၼ်ႉသေလႄႈ ၶဝ်ၸင်ႇႁႃၵၢၼ်ႁၢၼ်ႉၾူၼ်း ဢၼ်မီးတီႈဝဵင်းလႃႈသဵဝ်ႈ။ ၵူၺ်းၵႃႈဝႃႈ ယွၼ်ႉလႆႈၵႃႈႁႅင်းငိုၼ်းလိူၼ်ဢေႇလႄႈ ၶဝ်ၸင်ႇသိုပ်ႇႁႃၵၢၼ်မႂ်ႇ ၼႂ်းၼႃႈလိၼ်ဝႃႉၼႆၼၼ်ႉၶႃႈယဝ်ႉ။ ဝၢႆးၼၼ်ႉ ၶဝ်ၺႃးပိူၼ်ႈတဵၵ်းႁႂ်ႈလွၵ်ႇႁႃၵၢၼ်တၢင်းဢွၼ်ႇလၢႆးၼၼ်ႉ ႁဵတ်းၼႆဢေႃႈ။ ထႅင်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼွႆႇၼွႆႇ ယၢမ်ႈပဵၼ်မေႃၵူၼ်းလုမ်းလႃးၵူၼ်းပဵၼ် တီႈႁူင်းယႃလူင်ပွင်ၸိုင်ႈ တီႈဝဵင်းတႃႈၵုင်ႈ။ ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းယဝ်ႉ မၼ်းၼၢင်းၶဝ်ႈႁူမ်ႈၸွမ်းပၢင်လုၵ်ႉၶိုၼ်ႈ ၼႄၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈယိုတ်းမိူင်း CDM သေ ႁူမ်ႈၸွမ်းပၢင်ၼႄၵၢင်ၸႂ် ပႆတၢင်းၼိူဝ်သဵၼ်ႈတၢင်းၼႆၶႃႈဢေႃႈ။ ၽွင်းၸဝ်ႈဢႃႇၼႃႇသိုၵ်းမၢၼ်ႈၵႂၢတ်ႇလၢင်ႉ ၽူႈၼႄၵၢင်ၸႂ်ၶဝ်ၼၼ်ႉ မၼ်းၼၢင်းပၢႆႈၵႂႃႇပိုင်ႈႁူမ်ႈပီႈၼွင်ႉမၼ်းၼၢင်းၼၼ်ႉ မီးၼႂ်းမိူင်းတႆးပွတ်းႁွင်ႇ။ ၵူၺ်းၵႃႈဝႃႈ ယွၼ်ႉၸဝ်ႈၼႃႈတီႈသိုၵ်းမၢၼ်ႈၶဝ် ၵမ်းၵမ်းလမ်းသွၵ်ႈႁႃတိၵ်းတိၵ်းလႄႈ မၼ်းၼၢင်းၸင်ႇႁႃၵၢၼ် ၵႂႃႇပဵၼ်မေႃၸွႆႈလုမ်းလႃးၵူၼ်းပဵၼ် ၼႂ်းၼႃႈလိၼ်ဝႃႉ တီႈဢၼ်မၼ်းၼၢင်းၺႃးလွၵ်ႇၵႂႃႇႁဵတ်းၵၢၼ်ၶၢႆတူဝ်ၼၼ်ႉၼႆဢေႃႈ။ လွၵ်းလၢႆးဢၼ်ၸႂ်ႉတိုဝ်းၼႂ်းၵၢၼ်ၵႃႉၶၢႆၵူၼ်းၶႃႈၼေႃႈ ၵူၼ်းၼုမ်ႇသၢမ်ၵေႃႉ လႆႈထုၵ်ႇလွၵ်ႇၶဝ်ႈၵႂႃႇႁဵတ်းၵၢၼ် ပိုၼ်ၽၢဝ်ႇႁႃၵၢၼ်တၢင်းဢွၼ်ႇလၢႆး။ ၸပၢၼ်ႇၼႆႉ တွပ်ႇၸူးၵၢၼ်ပိုၼ်ၽၢဝ်ႇႁႃၵၢၼ်ၼႂ်းဝီႇၶျႅတ်ႉ တွၼ်ႈတႃႇၵၢၼ်ၵူၼ်းမေႃလၢတ်ႈၵႂၢမ်းၶႄႇ ၼႂ်းဝဵင်းလဝ်ႉၵၢႆး။ ၸၢႆးဢေး လႄႈ ၸေႃႇၸေႃႇ တွပ်ႇၸူးၵၢၼ်ပိုၼ်ၽၢဝ်ႇႁႃၵၢၼ်ၼႂ်း ၾဵတ်ႉသ်ပုၵ်ႉ တွၼ်ႈတႃႇၵူၼ်းၸၢႆးဢၼ်မေႃလၢတ်ႈၵႂၢမ်းဢင်းၵိတ်ႉ လႄႈ မေႃၸႂ်ႉတိုဝ်းၶွမ်ႇၽိဝ်ႇတႃႇ ပိူဝ်ႈတႃႇႁဵတ်းၵၢၼ်ၵဵမ်းဢွၼ်ႇလၢႆး ၼႂ်းၶွမ်ႇပၼီႇ တီႈပၢင်သၢင်း 1 လိူၼ် တေလႆႈငိုၼ်းမၢၼ်ႈထိုင် 2 လၢၼ်ႉၼႆဢေႃႈ။ ၼွႆႇၼွႆႇသမ်ႉ ၵႂႃႇႁဵတ်းၵၢၼ်ၸွမ်းၵေႃႉမၼ်းၼၢင်းႁူႉၸၵ်းသေ ႁဵတ်းၵၢၼ်ဝႆႉယူႇတီႈဝဵင်းလဝ်ႉၵၢႆး။ ၵေႃႉဢၼ်ႁႃၵၢၼ်မေႃလုမ်းလႃးပဵၼ်တီႈ ၵေႃႉဢၼ်ႁႃၵၢၼ်မေႃလုမ်းလႃးၵူၼ်းပဵၼ်တီႈပၢင်သၢင်းပၼ် တီႈဢၼ်လၢတ်ႈဝႃႈမၼ်းၼၢင်းၸၢင်ႈလႆႈငိုၼ်းလိူၼ် 2000 ယႂၼ်ႇငိုၼ်းၶႄႇၼႆၼၼ်ႉၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ႁဝ်းၶႃႈထွမ်ႇၵႂႃႇၼႂ်း ၽဝၸၢတ်ႈပၢၼ်ၶဝ်ၶႃႈၼေႃႈ ၵေႃႈဢမ်ႇငၢႆႈငၢႆႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ သဵၼ်ႈတၢင်းဢၼ်သူႇၸူးၵၢၼ်ၵႃႉၶၢႆၵူၼ်းၼႆၶႃႈ။ ၼႂ်းလွင်ႈၵူၼ်းၼုမ်ႇသၢမ်ၵေႃႉ ဢၼ်ၶဝ်ႁဵတ်းၵၢၼ်တၢင်းဢွၼ်ႇလၢႆးၼႆႉ ဢွၼ်တၢင်းသုတ်းၼႆႉ ပိူၼ်ႈႁႂ်ႈၶဝ်ဢွၵ်ႇၶၢဝ်းတၢင်းၵႂႃႇၼႂ်းဝဵင်းဢၼ်မီးတၢင်းမိူင်းတႆးပွတ်းႁွင်ႇ တီႈဢၼ်ၵူၼ်းၵိၼ်ၵၢင်ပွႆးၸႃးၼၢႆးၼႃႈမႃးႁူပ်ႉသေ ဢဝ်ၶဝ်သူင်ႇၵႂႃႇၸွမ်းသဵၼ်ႈတၢင်း ပႃးတင်းၵူၼ်းၸိူဝ်းဢၼ်ၺႃးၵႃႉၶၢႆတၢင်ႇၵေႃႉ တေႃႇပေႃးထိုင်ဢွင်ႈတီႈပၢႆတၢင်းၶဝ်လႄႈ ၸိူဝ်းၶဝ်တင်းမူတ်း တူၵ်းၵႂႃႇၼႂ်းၼႃႈလိၼ်ဝႃႉၼႆၶႃႈဢေႃႈ။ ၸၢပ်ႈပၢၼ်တႄႉၵေႃႈ ပိူၼ်ႈႁႂ်ႈမၼ်းၼၢင်းၵႂႃႇတၢင်းၵူတ်ႉၶၢႆ တီႈဢၼ်မၼ်းၼၢင်းလႄႈ ဢူၺ်းၵေႃႉမၼ်းၼၢင်း ဢၼ်ႁႃၵၢၼ်မိူၼ်ၵၼ်ၼၼ်ႉ ႁူပ်ႉၵူၼ်းၸၢႆးၵေႃႉၼိုင်ႈ ဢၼ်လုၵ်ႉလၢတ်ႈသဵဝ်ႈမႃး ၸိုဝ်ႈမၼ်းႁွင်ႉဝႃႈ ဢႃႇၶျၢၼ်ႇၼႆၼေႃႈ။ ၵေႃႉဢၼ်ဢဝ်ၶဝ်ၶီႇလူတ်ႉၵႃးသေ ၵႂႃႇတီႈဝဵင်းလၢဝ်ႉၵၢႆး တီႈဢၼ်ပိူၼ်ႈဢဝ်မၼ်းၼၢင်းလႄႈ တင်းၼၢင်းယိင်းထႅင်ႈသၢမ်ၵေႃႉ ဢၼ်လုၵ်ႉမိူင်းတႆးပွတ်းႁွင်ႇမႃးၼၼ်ႉ ၵႂႃႇဝႆႉတီႈႁူင်းသဝ်းတီႈၼိုင်ႈ။ မၼ်းၼၢင်းလႆႈၵႂႃႇၵူတ်ႇၸႅတ်ႈတၢင်းပဵၼ်ၶူဝ်ႇဝိတ်ႉ-19 သေ လႆႈပႂ်ႉထႅင်ႈ 3 ဝူင်ႈ လူၺ်ႈဢမ်ႇလႆႈႁဵတ်းၵၢၼ်သင်။ ဢွၼ်တၢင်းပိူၼ်ႈတေလၢတ်ႈမၼ်းၼၢင်းဝႃႈ မၼ်းၼၢင်းမီးတိုဝ်ႉတၢင်း တေလႆႈၵၢၼ်လီတီႈပၢင်သၢင်း။ ဝၢႆးၼၼ်ႉ ဢႃႇၶျၢၼ်ႇ ဢဝ်မၼ်းၼၢင်းလႄႈ တင်းၼၢင်းယိင်းထႅင်ႈသွင်ၵေႃႉ ၶီႇလူတ်ႉၵႃး ၵႂႃႇတီႈပၢင်သၢင်း တီႈဢၼ်ၶဝ်လႆႈယူႇဝႆႉၵႅပ်ႉၼိုင်ႈ ၼႃႈတေသိုပ်ႇၶၢဝ်းတၢင်းၵႂႃႇတီႈတၢင်းမိူင်းပွၵ်ႉၼႆၶႃႈ။ တီႈၼၼ်ႈၵေႃႈ ၸိူဝ်းၶဝ်ၼႆႉ လႆႈၵုမ်းၶင်တူဝ် တၢင်းပဵၼ်ၶူဝ်ႇဝိတ်ႉ-19 ထႅင်ႈတႃႇ 2 ဝူင်ႈ ၼႂ်းႁွင်ႈတီႈလိုဝ်ႈသဝ်း ၼႃႈဢႃႇၶျၢၼ်ႇ တေမႃးႁွင်ႉၸပၢၼ်ႇသေ သိုပ်ႇမွပ်ႈဢၢပ်ႈပၼ်ၵူၼ်းၶႄႇ ဢၼ်ႁဵတ်းၵၢၼ်ၽိတ်းထၢႆႇၼင်ပွႆႇပူၺ်တၢင်းဢွၼ်ႊလၢႆႊၼႆဢေႃႈ။ ၸၢႆးဢေးလႄႈ ၸေႃႇၸေႃႇတႄႉၼႆႉ ပိူၼ်ႈႁႂ်ႈၶဝ်ဢွၵ်ႇၶၢဝ်းတၢင်းၵႂႃႇတီႈလႃႈသဵဝ်ႈသေ ၵႂႃႇႁူပ်ႉၼုၼု ၵႃႈၼၼ်ႈႁႂ်ႈၼႆဢေႃႈ။ ၶဝ်လႆႈပႂ်ႉၵႃႈၼၼ်ႈ တႃႇၶၢဝ်းတၢင်း 4 ဝၼ်း ၼႃႈတေႁူမ်ႈၵၼ်တင်းၵူၼ်းၼုမ်ႇထႅင်ႈသီႇၵေႃႉ ဢၼ်လုၵ်ႉတီႈမူင်ႇယႂႃႇ မၵူၺ်းလႄႈ ဢေႇရႃႇဝတီႇၶႃႈ။ ၸိူဝ်းၶဝ်ၼႆႉ ဢွၵ်ႇၶၢဝ်းတၢင်းၵႂႃႇၸွမ်းၵၼ်ၼႂ်းလူတ်ႉၵႃး ၵႃးဝႅၼ်ႇဢွၼ်ႇ ၽၢၼ်ႇတၢင်းမိူင်းတႆးပွတ်းၸၢၼ်းသေ ၵႂႃႇတၢင်းၵဵင်းတုင်။ ဝၢႆးၼၼ်ႉၶႃႈၼေႃႈ ၶိုၼ်ႈၵႂႃႇတၢင်းႁွင်ႇ ပွင်ႇၵႂႃႇတၢင်းမိူင်းပွၵ်ႉ တီႈဢၼ်ၶဝ်လႆႈၵႂႃႇၶဝ်ႈၵုမ်းၵမ်တူဝ် ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ၼႃႈပိူၼ်ႈတေဢဝ်ၶဝ်ၵႂႃႇႁဵတ်းၵၢၼ်ၼႆၶႃႈဢေႃႈ။ ၼွႆႉၼွႆႉၵေႃႈ ဢၼ်ၶဝ်ႈႁဵတ်းၵၢၼ် ယွၼ်ႉဢၼ်ပိူၼ်ႈပိုၼ်ၽၢဝ်ႇႁႃၵၢၼ်တၢင်းဢွၼ်ႊလၢႆႊၼၼ်ႉ ပိူၼ်ႈႁႂ်ႈမၼ်းၼၢင်းၼႆႉ ၵႂႃႇပႂ်ႉတီႈၵဵင်းတုင်ႁင်းၵူၺ်း။ တီႈဢၼ်မၼ်းၼၢင်းၵႂႃႇႁူပ်ႉၵူၼ်းမိုတ်ႈၵၼ်တီႈၼၼ်ႈၼႆ ၸူဝ်းဢဝ်မၼ်းၼၢင်းၶီႇၵႃးၵႂႃႇတၢင်းႁွင်ႇ တီႈပၢင်သၢင်းၼႆၼေႃႈ။ ပိူၼ်ႈဢဝ်မၼ်းၼၢင်းၵႂႃႇလိုဝ်ႈယင်ႉဝႆႉတီႈႁူင်းလိုဝ်ႈသဝ်းသေ ၵမ်းၼၼ်ႉၼႆ ၵူၼ်းၶႄႇၸႃႇတိမိူင်းမၢၼ်ႈၶႃႈၼေႃႈ မႃးႁူပ်ႉမၼ်းၼၢင်းယဝ်ႉ ဝႃႈတေပၼ်ၵၢၼ်လုမ်းလႃးၵူၼ်းပဵၼ် တီႈၶွမ်ႇပၼီႇၶႄႇဢၼ်ၼိုင်ႈ ငိုၼ်းလိူၼ်တေလႆႈ 2500 ယွၼ်ႇၼႆသေၵေႃႈ မၼ်းၼၢင်းၵေႃႈ ၽွမ်ႉလႆႈၸႂ်ၸွမ်း။ လွင်ႈဝႃႈပိူၼ်ႈတေဢဝ်မၼ်းၼၢင်းၵႂႃႇၵုမ်းၶင် ႁဵတ်းၵၢၼ်ၶၢႆတူဝ်တႃႇၵူၼ်းလဵၼ်ႈၵၢၼ်တၢင်းဢွၼ်ႊလၢႆႊၶဝ်ၼႆၼၼ်ႉ မၼ်းၼၢင်းယင်းဢမ်ႇပႆႇႁူႉၼႆၶႃႈၼေႃႈ။ ဝၢႆးၼၼ်ႉ မၼ်းၼၢင်းၸင်ႇလႆႈၾၢင်ႉႁူႉဝႃႈ ၵေႃႉမိုတ်ႈမၼ်းၼၢင်းၼၼ်ႉ ၶၢႆမၼ်းၼၢင်းပၼ်ၵူၼ်းၵိၼ်ၵၢင်ပွႆးၸႃး တႃႇ 200 ငိုၼ်းၶႄႇယဝ်ႉလႄႈၼႆ ၵူၼ်းၵိၼ်ၵၢင် ၵူၼ်းၸၢႆးၼၼ်ႉၵေႃႈ ၶိုၼ်းၶၢႆမၼ်းၼၢင်းပၼ်တီႈၵူၼ်းလွၵ်ႇလႅၼ်ၶဝ် တႃႇငိုၼ်းၶႄႇ 4000 ယွၼ်ႇၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလၢႆးပႅတ်ႉလႅၼ်ၵၼ်လႄႈ ပူၼ်ႉပႅၼ်ၵၼ် တဵၵ်းၸႂ်ႉၶဝ်ႁဵတ်းၵၢၼ်ယွၵ်ႇလႅၼ်တီႈၼိူဝ်ဢွၼ်ႊလၢႆႊၶႃႈ။ မိူဝ်ႈႁွတ်ႈထိုင်ၵႂႃႇတီႈမိူင်းပွၵ်ႉၼၼ်ႉၼႆ ၸၢႆးဢေးလႄႈ ၸေႃႇၸေႃႇ လုၵ်ႈႁဵၼ်းၸၼ်ႉၸွမ်သွင်ၵေႃႉၼႆႉၼႆ လႆႈၺႃးႁႂ်ႈလူင်းလၢႆးမိုဝ်း တႃႇတေႁဵတ်းၵၢၼ် 6 လိူၼ် ၸွမ်းၶွမ်ႇပၼီႇၶႄႇၼေႃႈ ႁူဝ်လူင်ဢၼ်ၼိုင်ႈသေၵေႃႈ ယုမ်ႇယမ်ဝႃႈ မၼ်းပဵၼ်ၵၢၼ်ၶွမ်ႇပၼီႇလဵၼ်ႈၵဵမ်းဢွၼ်ႊလၢႆႊၼႆၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ ဝၢႆးၼၼ်ႉၼႆ ၶဝ်ၸင်ႇလႆႈႁူႉဝႃႈ ၼႃႈၵၢၼ်ၶဝ်ၼၼ်ႉ ပဵၼ်ၵၢၼ်တႃႇတေႁဵတ်းၵၢၼ်လွၵ်ႇလႅၼ်တၢင်းဢွၼ်ႊလၢႆႊ ဢၼ်ႁွင်ႉဝႃႈ ၸႃးၽႅၼ်ႉ တၢင်းၵႂၢမ်းမၢၼ်ႈၼေႃႈ ပဵၼ်ၶေႃႈၵႂၢမ်းၶႄႇ ဢၼ်ဝႃႈလႅၼ်ၼႆၼၼ်ႉၶႃႈဢေႃႈ။ ၵၢၼ်ၶဝ်တႄႉၵေႃႈ တေလႆႈႁဵတ်းဢဝ် ၶႅပ်းႁၢင်ႈၼၢင်းယိင်းၸၼ်ၸႂ် ၸၼ်ၸႂ်ၵူၼ်းဢေးသျႃးၼၼ်ႉၼေႃႈ ဢဝ်ႁႃလွၵ်ႇလႅၼ်ၵူၼ်းၼွၵ်ႈမိူင်း မိူင်းဝၼ်းတူၵ်း ၸိူဝ်းတေမႃးဢုပ်ႇႁႃတၢင်းဢွၼ်ႊလၢႆႊၼၼ်ႉသေ သူၼ်းႁူၺ်းၶဝ်လူင်းတိုၼ်းလၢင်းၼႂ်းၵၢၼ်ငိုၼ်း ၶလိပ်ႉဝီႇတီႇဢူဝ်ႇ ၸႂ်ႈဝႃႈၼေႃႈ ၶလိပ်ႉ တူဝ် ၶရိပ်ႉတူဝ်ႇၶရႅၼ်ႇသီႇဝႃႈ ပွမ်သေၵေႃႈ ႁႂ်ႈယွမ်းႁပ်ႉတၢင်းဝႅပ်ႉသၢႆႉၼၼ်ႉၼႆၶႃႈဢေႃႈ။ ၼိုင်ႈဝၼ်းလႂ်ၼႆႉ ၶဝ်တေလႆႈႁႃၵူၼ်းမႃးလဵၼ်ႈ သၢမ်ၵေႃႉၼႆၶႃႈဢေႃႈ။ ၶၢဝ်းယၢမ်းႁဵတ်းၵၢၼ်တႄႉၵေႃႈ တင်ႈတႄႇ 8 မူင်းၵၢင်ၼႂ် တေႃႇပေႃးထိုင်တဵင်ႈၶိုၼ်း ပဵၼ်ပိူင်ၶၢဝ်းယၢမ်းၶႄႇ မီးၵူၼ်းပႂ်ႉတူၺ်းၶဝ်ၸမ်ယူႇတႃႇသေႇလႄႈ သင်ဝႃႈဝၼ်းလႂ် ဢမ်ႇလႆႈတၢမ်ၼင်ႇယိူင်းမၢႆၶဝ် ပေႃးၼႆၸိုင် တိုၼ်းၺႃးႁၵ်းငိုၼ်းလိူၼ်ၵႂႃႇၵမ်းလဵဝ်ၼႆၶႃႈ။ ၵူၼ်းၼုမ်ႇသွင်ၵေႃႉၼႆႉ ဢမ်ႇၶႂ်ႈသိုပ်ႇႁဵတ်းၵၢၼ်လွၵ်ႇလႅၼ်ယဝ်ႉဝႃႈၼႆသေတႃႉ ၵူၺ်းၵႃႈဝႃႈ တႅပ်းတတ်းဝႃႈ တေယူႇတေႃႇ 1 လိူၼ်ၼင်ႇႁိုဝ် တီႈဢေႇသုတ်းမၼ်း ပေႃးၸၢင်ႈလႆႈငိုၼ်းလိူၼ် 3000 ယွၼ်ႇ ၵွၼ်ႇတေဢွၵ်ႇၵၢၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးလႆႈ 3 ဝူင်ႈယဝ်ႉၼႆ ၽွင်းၶဝ်လၢတ်ႈတီႈပေႃႈလဵင်ႉၼၢႆးၸၢင်ႈၶဝ်ဝႃႈ ၶဝ်တႅပ်းတတ်းတေဢွၵ်ႇမိူဝ်း လိူၼ်သဵင်ႈယဝ်ႉၼႆၼၼ်ႉ ၶဝ်ဢမ်ႇလႆႈဢွၵ်ႇၵၢၼ်ၵူၺ်းဢမ်ႇၵႃး ယင်းပၢႆၺႃးၵူၼ်းဢဝ်ၶူမ်ႇလူမ်ႈ ဢၼ်လၢတ်ႈၵႂၢမ်းၶႄႇၼၼ်ႉ ပၼ်တၢမ်ႇပေႃႉထူပ်းထႅင်ႈလူးၵွၼ်ႇၶႃႈ။ သင်ဝႃႈဝၼ်းလႂ်ၶဝ်ဢမ်ႇလႆႈတၢမ်ၼင်ႇယိူင်းမၢႆၶဝ် တူဝ်ယၢင်ႇမၼ်းၼႆ ၶဝ်လႆႈႁၢပ်ႇၼမ်ႉပုင်းလႆ 5 လိတ်ႉ သေၵေႃႈလႅၼ်ႈ ဝၢႆးၼၼ်ႉမႃးလၢႆလၢႆဝၼ်း။ ပေႃးဝႃႈၶဝ်လၢတ်ႈဝႃႈတေဢွၵ်ႇၵၢၼ်ၼႆ ၽူႈၸတ်းၵၢၼ်ၶွမ်ႇပၼီႇၼၼ်ႉ လၢတ်ႈၶဝ်ဝႃႈ တေလႆႈသၢႆတႅၼ်းၶိုၼ်း တႃႇငိုၼ်းၶႄႇ ၼိုင်ႈၵေႃႉလႂ် 12000 ယွၼ်ႇၼႆသေၵေႃႈ ဢဝ်ၶဝ်သွင်ၵေႃႉၵႂႃႇၵုမ်းၶင်ဝႆႉ တီႈၼႂ်းႁွင်ႈ ၸွမ်းၵူၼ်းတၢင်ႇၵေႃႉ ၸိူဝ်းၶဝ်ၶႂ်ႈဢွၵ်ႇၵၢၼ်ၼၼ်ႉၼႆဢေႃႈ။ သင်ဝႃႈတေၵပ်းသိုပ်ႇတၢင်းႁိူၼ်းယေးသေ ဢဝ်ငိုၼ်းမႃးပၼ်ၼႆၵေႃႈ ပၼ်ယိပ်းၾူၼ်းယူႇ ၵူၺ်းၵႃႈဝႃႈ ၵူၺ်းၵႃႈၶဝ်ဢဝ်လွင်ႈတၢင်းငဝ်းလၢႆး ဢၼ်ႁူဝ်ႁုပ်ႈၺႃးယူႇၼၼ်ႉ ၵႂႃႇတၢင်ႇၼိူဝ်ဢွၼ်ႊလၢႆႊသေ တုၵ်းယွၼ်းတၢင်းၸွႆႈထႅမ်လႄႈ ၺႃးပိူၼ်ႈဢဝ်သေႃးမိုဝ်းမႃးထႅပ်းပၼ်ၶဝ်ယဝ်ႉၶႃႈၼေႃႈ။ ဢဝ်မႆႉၾႆးမႃးသျွတ်ႉသႂ်ႇထႅင်ႈ။ ၼွၵ်ႈလိူဝ်သေၼၼ်ႉၶႃႈၼေႃႈ ယင်းၺႃးၶႃၸႂ် မိူၼ်ၼင်ႇ တဵၵ်းႁႂ်ႈၵိၼ်ၼမ်ႉ 2 လိတ်ႉၵမ်းလဵဝ် ၸိူဝ်းၼႆႉသေယဝ်ႉၵေႃႈ ဢဝ်ၵွင်ႈၾႆးမႃးသျွတ်ႉသႂ်ႇထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢူဝ်ႈ ပီႈၼွင်ႉၶႃႈ ထွမ်ႇယဝ်ႉ ပဵၼ်ႁိုဝ်ၽွင်ႈၶႃႈၼႆႉ ၸွင်ႇလီထွမ်ႇၶႃႈ။ မၼ်းတေယၢင်ႇၼႆႉ ယၢဝ်းဢိတ်းၼိုင်ႈၼႆၶႃႈၼႃႇ။ ၵမ်းၼႆႉ မႃးတူၺ်းထႅင်ႈၶႃႈၼေႃႈ။ တဵၵ်းၸႂ်ႉၶဝ်ႁဵတ်းထၢႆႇႁၢင်ႈပွႆႇပူၺ်တၢင်းဢွၼ်ႊလၢႆႊ ၸပၢၼ်ႇလုၵ်ႈႁဵၼ်းၸၼ်ႉၸွမ် ၵေႃႉဢၼ်ယုမ်ႇဝႃႈ တေလႆႈႁဵတ်းၵၢၼ်ၽၢႆႇဢွၼ်ႊလၢႆႊၼၼ်ႉတႄႉၵေႃႈ ၺႃးလွၵ်ႇၶၢႆပၼ်ၵူၼ်းၶႄႇ ဢၼ်ႁဵတ်းၵၢၼ်ၼင်ပူဝ်ႉဢွၼ်ႊလၢႆႊ ၼႂ်းမိူင်းပွၵ်ႉ တႃႇငိုၼ်းၶႄႇ 20000 ယွၼ်ႇ။ ပေႃးမၼ်းၼၢင်းလႆႈႁပ်ႉႁူႉဝႃႈ ၵၢၼ်ပဵၼ်ၸိူင်ႉႁိုဝ်ၼႆယဝ်ႉသေ ဢမ်ႇၶႂ်ႈသိုပ်ႇႁဵတ်းၼၼ်ႉၼႆ ပိူၼ်ႈၶိုၼ်းလၢတ်ႈတီႈမၼ်းၼၢင်းဝႃႈ ပေႃးဢမ်ႇၶႂ်ႈသိုပ်ႇႁဵတ်း တေလႆႈပၼ်ငိုၼ်းၶိုၼ်း 30000 ယွၼ်ႇၼႆၶႃႈဢေႃႈ။ မၼ်းၼၢင်းလႆႈထုၵ်ႇၵုမ်းၶင်ဝႆႉ တႃႇၶၢဝ်းတၢင်း 3 ဝၼ်း။ ဝၢႆးၼၼ်ႉၼႆ ၽၢႆႇဢဝ်ႁူမ်ႇလူမ်ႈၶဝ် မႃးတဵၵ်းလွၼ်ႈသိူဝ်ႈၶူဝ်းသိူဝ်ႈၼႂ်း ၵူၼ်ႇၼႂ်းမၼ်းၼၢင်းသေ ပပ်ႉမႅပ်ႉယဝ်ႉ ဢဝ်ၵၢၼ်ၾႆးသျွတ်ႉၶႃၸႂ်မၼ်းၼၢင်း။ ဝၢႆးၼၼ်ႉ မၼ်းၼၢင်းလႆႈၺႃးၵုမ်းၶင်ဝႆႉ ၼႂ်းႁွင်ႈၼမ်ႉသေ ဢမ်ႇပၼ်ၵိၼ်ၶဝ်ႈၵိၼ်ၼမ်ႉသင် တႃႇၶၢဝ်းတၢင်း 5 ဝၼ်းလႄႈ ဢဝ်ၾႆးမႃးသျွတ်ႉၵူႈဝၼ်း တႃႇႁႂ်ႈမၼ်းၼၢင်းပေႃးယွမ်းၽွမ်ႉႁဵတ်းၵၢၼ်ၼႆၶႃႈဢေႃႈ။ တႃႇဝူင်ႈဢွၼ်တၢင်းသုတ်းတႄႉၵေႃႈ ၸပၢၼ်ႇၼႆႉ လႆႈၺႃးပိူၼ်ႈတဵၵ်းၸႂ်ႉထွတ်ႇသိူဝ်ႈၶူဝ်းသေ လၢတ်ႈဝႃႈ တေလႆႈၶၢႆတၢင်းဢွၼ်ႊလၢႆႊ။ ဝၢႆးၼၼ်ႉ ပိူၼ်ႈၶိုၼ်းလၢတ်ႈမၼ်းၼၢင်းထႅင်ႈဝႃႈ တေလႆႈထၢႆႇငဝ်းႁၢင်ႈသဵင်ၼင်ပူဝ်ႉ။ မၼ်းၼၢင်းတွပ်ႇထဵင်ၵမ်းလဵဝ် ၵမ်းလႂ်ၵေႃႈ ၺႃးၵူၼ်းဢဝ်ႁူမ်ႇလူမ်ႈၶဝ် ပေႃႉထူပ်းသေ ဢဝ်ၸိူၵ်ႈၵႂႃႇမတ်ႉဝႆႉၼိူဝ်ၵူႇတီႈၼွၼ်းၶႃႈ။ ဝၢႆးၼၼ်ႉ ၵူၼ်းၸၢႆးသၢမ်ၵေႃႉ မႃးၵၼ်ႉၸၼ်မၼ်းၼၢင်းသေ တင်းပေႃႉတင်းဢဝ်ၾႆးသျွတ်ႉယဝ်ႉ။ ၸိူဝ်းၼႆႉ ၶဝ်ထၢႆႇၼင်ဝီႇတီႇဢူဝ်ႇဝႆႉတင်းမူတ်းၼႆၶႃႈဢေႃႈ။ မၼ်းၼၢင်းပွၵ်ႈထိုင်ႁွင်ႈမိူဝ်ႈလႂ် ၺႃးသေႃးမိုဝ်းမတ်ႉဝႆႉတႃႇသေႇ ၼင်ႇႁိုဝ်မၼ်းၼၢင်းတေဢမ်ႇၸၢင်ႈလၵ်ႉပၢႆႈၼၼ်ႉ။ ဝၢႆးၼၼ်ႉယဝ်ႉ ဝူင်ႈၼိုင်ႈ မၼ်းၼၢင်းၺႃးၵၼ်ႉၸၼ်သေ ထၢႆႇဝီႇတီႇဢူဝ်ႇဝႆႉ။ ပွၵ်ႈတႄႉ မၼ်းၼၢင်းၺႃးပေႃႉထူပ်းလႄႈ ဢဝ်ၼမ်ႉၶႅင်ၼမ်ႉၵတ်းၵတ်း တွင်ႈသႂ်ႇတူဝ်မၼ်းၼၢင်း။ မၼ်းၼၢင်းၼႆႉ လႆႈၶၢမ်ႇလွင်ႈႁုၵ်ႉႁၢႆႉၸႃႉလူင်ၸိူင်ႉၼႆ မွၵ်ႈၶၢဝ်းတၢင်း 2 လိူၼ်ၼႆၶႃႈဢေႃႈ။ ဢလူဝ်းၼေႃႈ။ ၵမ်းၼႆႉ မႃးထွမ်ႇတူၺ်းၼွႆႉၼွႆႉၶႃႈၼေႃႈ။ ၼွႆႉၼွႆႉၵေႃႈ ယၢမ်ႈပဵၼ်မေႃလုမ်းလႃး CDM ဢၼ်လွမ်ထၢင်ႇဝႃႈ မၼ်းၼၢင်းတေလႆႈၵၢၼ်မေႃလုမ်းလႃးၼၼ်ႉ ဢဝ်တၢင်းၸၢတ်ႈပၢၼ်မၼ်းၼၢင်း ၵႂႃႇပဵၼ်ၶီႈၶႃႈတၢင်းၵႃႇမႃႉ ဢၼ်ၵေႃႉပဵၼ်ၸဝ်ႈၶွင်ၵၢၼ်လွၵ်ႇလႅၼ်တၢင်းဢွၼ်ႊလၢႆႊ ပဵၼ်ၵူၼ်းၶႄႇ ယူႇၼႂ်းပၢင်သၢင်းၼၼ်ႉယဝ်ႉ။ ပေႃးဝႃႈမၼ်းၼၢင်းလႆႈႁူႉတီႈၵေႃႉ ပႄၽႃႇသႃႇ ပိၼ်ႇၽႃႇသႃႇ ပၼ်မၼ်းၼၢင်းဝႃႈ ၵၢၼ်ပဵၼ်ၸိူင်ႉႁိုဝ်ၼႆယဝ်ႉၵေႃႈ မၼ်းၼၢင်းၶိုင်ႁႃတၢင်းပၢႆႈယူႇ။ ၵူၺ်းၵႃႈ မၼ်းၼၢင်းတေလႆႈသၢႆႈတႅၼ်းၶိုၼ်း တၢင်ႇငိုၼ်းၶႄႇ 10,000 ယွၼ်ႇ ပၼ်ၶွမ်ႇပၼီႇၶိုၼ်း။ ဝၢႆးၼၼ်ႉ မၼ်းၼၢင်းၺႃးၵူၼ်းဢၼ်ပႄၽႃႇသႃႇ ပိၼ်ႇၽႃႇသႃႇပၼ်မၼ်းၼၢင်း လႄႈတင်း ၵူၼ်းၸၢႆးထႅင်ႈၵေႃႉၼိုင်ႈ ၵၼ်ႉၸၼ်မၼ်းၼၢင်း။ ဝၢႆးၼၼ်ႉၶႃႈၼေႃႈ ၼႂ်းၶၢဝ်းတၢင်း 2 လိူၼ် မၼ်းၼၢင်းၺႃးၵုမ်းၶင်ဝႆႉၼႂ်းႁွင်ႈသေ လႆႈၺႃးပိူၼ်ႈမႃးၵၼ်ႉၸၼ်ၵူႈၶမ်ႈ။ ဢၢင်ႈတေၶိုင်ႁႃပၢႆႈၵေႃႈ သမ်ႉၺႃးၵူၼ်းႁူမ်ႇလူမ်ႈ ဢၼ်လၢတ်ႈၵႂၢမ်းၶႄႇၶဝ်ၼၼ်ႉ ဢဝ်သၢႆၾႆး လႄႈ သၢႆႁၢင်ႉ သၢႆဢႅဝ် ပေႃႉတႃႇသေႇၼႆၼေႃႈ။ ဢလူဝ်း ဢၼ်ၼေႃႈ မႃးထႅင်ႈတွၼ်ႈၼိုင်ႈ ၼၢင်းယိင်းၵူၼ်းၼုမ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼုၼု။ မၼ်းၼၢင်းၼႆႉ လႆႈထုၵ်ႇၸၢင်ႈၵႂႃႇႁဵတ်းၵၢၼ် ၾၢႆႇသၢႆမၢႆၵၢၼ်ငိုၼ်း တီႈႁူင်းၶႃႇသီႇၼူဝ်ႇ ၼႂ်းဝဵင်းလဝ်ႉၵၢႆႇသေ လႆႈၺႃးပိူၼ်ႈမၢပ်ႇၼႄဝႃႈ လၵ်ႉဢဝ်ငိုၼ်းၶႄႇ 60,000 ယွၼ်ႇၼႆၶႃႈဢေႃႈ။ မၼ်းၼၢင်းၺႃးၵုမ်းၶင်ဝႆႉၸွမ်းပီႈၼၢင်းမၼ်း ၼၢင်းသဵင်ႇသဵင်ႇ ၵေႃႉဢၼ်ႁဵတ်းၵၢၼ်တီႈႁူင်းၶႃႇသီႇၼူဝ်ႇ။ ၶဝ်သွင်ၵေႃႉပီႈၼွင်ႉ ၺႃးၵုမ်းၶင်ဝႆႉတီႈတိုၵ်းၶွမ်ႇပၼီႇဢၼ်ၼိုင်ႈ ၼွၵ်ႈဝဵင်းလဝ်ႉၵၢႆႇ တီႈဢၼ်ႁဵတ်းၵၢၼ်လွၵ်ႇလႅၼ်ၼိူဝ်ဢွၼ်ႇလၢႆး။ ၶဝ်တဵၵ်းႁႂ်ႈၼုၼုၼႆႉ သၢႆႈတႅၼ်းၶိုၼ်းငိုၼ်းၼၼ်ႉ ၼႂ်းၶၢဝ်းတၢင်း 1 ဝူင်ႈ။ ဝၢႆးၶဝ်ၵုမ်းၶင်မၼ်းၼၢင်းလႆႈ 6 ဝၼ်းယဝ်ႉ ပေႃႈလဵင်ႉၼုၼုၶဝ် ႁွင်ႉၵႂႃႇၸွမ်းတီႈႁွင်ႈႁူင်းသဝ်းႁူင်းႁႅမ်း ၼႂ်းဝဵင်းလဝ်ႉၵၢႆႇ တီႈဢၼ်မၼ်းၼၢင်းၺႃး ပေႃႈလဵင်ႉၶဝ်လႄႈ ၵူၼ်းၸၢႆးၶႄႇထႅင်ႈသၢမ်ၵေႃႉ ႁူမ်ႈၵၼ်ၵၼ်ႉၸၼ်မၼ်းၼၢင်း။ မၼ်းၼၢင်းတိူဝ်ႉဢူၵ်းတိူဝ်ႉၸႂ်ႁၢဝ်ႈႁႅင်းၼႃႇလႄႈ ဝၢႆးၼၼ်ႉ 3 ဝၼ်း လႆႈတႅပ်းတတ်းဝႅၼ်တူၵ်း ႁွင်ႈလုၵ်းၼွၼ်းၸၼ်ႉ 4 ၶႃႈတူဝ်ၸဝ်ႈၵဝ်ႇတၢႆၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဝၢႆးလႆႈၺႃးတဵၵ်းတဵင် ႁဵတ်းၵၢၼ်ပွႆႇပူၺ်ၼင်ပူဝ်ႉ ၸမ် 2 လိူၼ်ယဝ်ႉ ၸပၢၼ်ႇၸင်ႇၵပ်းသိုပ်ႇလႆႈတီႈပေႃႈမႄႈပီႈၼွင်ႉမၼ်း ႁႂ်ႈၸွႆႈထႅမ်။ မၼ်းၼၢင်းလၢတ်ႈၼႄလွင်ႈဝႃႈ ၶွမ်ႇပၼီႇၶဝ် ယွၼ်းငိုၼ်း 30,000 ယွၼ်ႇငိုၼ်းၶႄႇ တေဢမ်ႇလႆႈယွၼ်းတၢင်းၸွႆႈထႅမ်တီႈၸဝ်ႈၼႃႈတီႈမၢၼ်ႈ ဢမ်ႇၼၼ် ၸဝ်ႈၼႃႈတီႈဝႃႉ။ ပေႃးဢမ်ႇၼၼ် မၼ်းၼၢင်းတေလႆႈၺႃး ဢဝ်တူဝ်သူင်ႇၵႂႃႇထႅင်ႈတၢင်ႇတီႈၼႂ်းမိူင်းၶႄႇ ဢၼ်ၶဝ်ႈၵႂႃႇလိူၵ်ႈထႅင်ႈၼႆယဝ်ႉ။ ဝၢႆးၼၼ်ႉ ပေႃႈမႄႈမၼ်းၼၢင်းၶႃႈၼေႃႈ ၸင်ႇတူၵ်းလူင်းသေၵေႃႈ ႁၢင်ႈႁႅၼ်းၵႂႃႇႁပ်ႉဢဝ်တူဝ်မၼ်းၼၢင်းတီႈမိူင်းပွၵ်ႉ။ ၽူႈၸတ်းၵၢၼ်ၶွမ်ႇပၼီႇၶဝ်လႄႈတင်းၵူၼ်းဢဝ်ႁူမ်ႇလူမ်ႈၶဝ်သၢမ်ၵေႃႉ ဢဝ်တူဝ်မၼ်းၼၢင်းမႃးၸူးၶဝ်တီႈ ဢၼ်တီႈၶဝ်ၼတ်ႉၶိၼ်းၵၼ်ဝႆႉၼႂ်းႁၢၼ်ႉတၢင်းၵိၼ်တီႈၼိုင်ႈသေ ၶဝ်ၸင်ႇဢဝ်တူဝ်ၸပၢၼ်ႇၼႆႉၶႃႈၼေႃႈ ဢၢပ်ႈပၼ်ယဝ်ႉ တုၵ်းတုၵ်းယွၼ်းယွၼ်း ႁႂ်ႈလူတ်းပၼ်ၵႃႈတူဝ် 12,000 ယွၼ်ႇၼႆယူႇယဝ်ႉၶႃႈ။ ဝၢႆးၼၼ်ႉ ပေႃႈမႄႈမၼ်းၼၢင်း ၸင်ႇဢဝ်မၼ်းၼၢင်းပွၵ်ႈႁေႃႁိူၼ်းၶိုၼ်းသေ ဢမ်ႇႁတ်းမွၵ်ႇလၢတ်ႈၼႄ ၸဝ်ႈၼႃႈတီႈတီႈလႂ်ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၶႃႈၼေႃႈ။ ဝၢႆးၸၢႆးဢေးလႄႈ ၸေႃႇၸေႃႇ တင်းၵူၼ်းႁဵတ်းၵၢၼ်ထႅင်ႈၸဵတ်းၵေႃႉ လၢတ်ႈတီႈပေႃႈလဵင်ႉ မႄႈလဵင်ႉၶဝ်ယဝ်ႉၼၼ်ႉၶႃႈၼႃႇၼေႃႈ ၶဝ်ၶႂ်ႈဢွၵ်ႇၵၢၼ်ၼႆၼေႃႈ။ ၸိူဝ်းၶဝ်ၼႆႉ ၺႃးၵုမ်းၶင်ဝႆႉၼႂ်းႁွင်ႈသေၵေႃႈ လၢတ်ႈဝႃႈ ၶဝ်တေလႆႈပၼ်ငိုၼ်းၶႄႇၶိုၼ်း ၼိုင်ႈၵေႃႉလႂ်ၼႆႉ 12,000 ယွၼ်ႇ သင်ဝႃႈၶႂ်ႈဢွၵ်ႇၵၢၼ်ၼႆၶႃႈဢေႃႈ။ ၵၢမ်ႇလီသေလႄႈၼႆ ပေႃႈမႄႈၼၢင်းယိင်းၵူၼ်းၼုမ်ႇၵေႃႉၼိုင်ႈ ၼႂ်းၸုမ်းၶဝ်ၼၼ်ႉ ၵပ်းသိုပ်ႇၵပ်းသၢၼ်ၵႂႃႇတီႈ ၸုမ်းပျီႇတုၸိတ်ႉတႆးဢၼ်ၼိုင်ႈၶႃႈၼေႃႈ ၶဝ်ႈၸွႆႈႁႃတၢင်းၸွႆႈထႅမ် တီႈလုမ်းၵပ်းသၢၼ်ဝႃႉ UWSA ဢၼ်မီးၼႂ်းဝဵင်းလႃႈသဵဝ်ႈ။ ယွၼ်ႉလွင်ႈၼႆႉသေလႄႈ ၸဝ်ႈၼႃႈတီႈယေးဝႃႉၶဝ်ၼႆႉၵေႃႈ ၸင်ႇၶဝ်ႈၵူတ်ႇသွၵ်ႈတူၺ်းတီႈ တိုၵ်းဢၼ်ၵူၼ်းၼုမ်ႇၶဝ် ထုၵ်ႇၺႃးၵုမ်းၶင်ဝႆႉၼၼ်ႉ။ ၵူၺ်းၵႃႈဝႃႈ ၼႂ်းၶၢဝ်းယၢမ်းၼၼ်ႉ ယွၼ်ႉမီးၵၢၼ်ပၼ်ၶၢဝ်ႇဝႆႉလႄႈ ၽူႈၸတ်းၵၢၼ်ၶွမ်ႇပၼီႇလႄႈ ၵူၼ်းႁဵတ်းၵၢၼ်ၶဝ် ပေႃးဢွၼ်ၵၼ်တေႃႉၶူဝ်းၶွင်ၶဝ်သေၵေႃႈ ပၢႆႈဝႆႉဢွၼ်တၢင်းယဝ်ႉၼႆၶႃႈဢေႃႈ။ ၸဝ်ႈၼႃႈတီႈယေးဝႃႉၶဝ်ၼႆႉၵေႃႈ ဢဝ်ၵူၼ်းၼုမ်ႇၸိူဝ်းၼၼ်ႉၵႂႃႇဝႆႉတီႈႁူင်းယေးၶဝ် တီႈပၢင်သၢင်းသေ ႁႂ်ႈပေႃႈမႄႈပီႈၼွင်ႉၶဝ်မႃးႁပ်ႉၵႃႈၼၼ်ႉ မႃးႁပ်ႉဢဝ်ၼႆၼေႃႈ။ ပေႃႈမႄႈၶဝ်တင်းၸဝ်ႈၼႃႈတီႈမၢၼ်ႈ ၾၢႆႇၽဵဝ်ႈမူၺ်ႉၵၢၼ်ၵႃႉၶၢႆၵူၼ်း ၶိုၼ်းဢဝ်တူဝ်ၵူၼ်းၼုမ်ႇၸိူဝ်းၼၼ်ႉၶႃႈၼေႃႈ ဢွၵ်ႇၼႂ်းၼႃႈလိၼ်ဝႃႉၵုမ်းၵမ်ယူႇယဝ်ႉၼႆဢေႃႈ။ ၵူၺ်းၵႃႈ ပေႃႈမႄႈၵူၼ်းၼုမ်ႇၶဝ် ၼိုင်ႈၵေႃႉလႂ်ၼႆႉ ယင်းလႆႈပၼ်ငိုၼ်းမၢၼ်ႈ 300,000 တီႈၸဝ်ႈၼႃႈတီႈမၢၼ်ႈၼႆၶႃႈ လႄႈ ငိုၼ်းၶႄႇ 2,000 ယွၼ်ႇ။ ပၼ်တီႈၸဝ်ႈၼႃႈတီႈဝႃႉၼႆၶႃႈၼေႃႈ ပဵၼ်ၵႃႈၸႂ်ႉၸၢႆႇ ၽွင်းၶဝ်ၵူတ်ႇသွၵ်ႈၸွႆႈထႅမ်ၵူၼ်းၼုမ်ႇဢွၵ်ႇမႃးၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈၼွႆႉၼွႆႉၶႃႈၼေႃႈ ၼွႆႉၼွႆႉၵေႃႉဢၼ်ယၢမ်ႈပဵၼ်မေႃယႃလုမ်းလႃးၵူၼ်းပဵၼ်ၼႂ်း CDM ၼၼ်ႉ လႆႈထုၵ်ႇတဵၵ်းတဵင်ပဵၼ် ႁႂ်ႈၶၢႆတူဝ်တႃႇၵူၼ်းလွၵ်ႇလႅၼ်တၢင်းဢွၼ်ႇလၢႆးသေ မၼ်းၼၢင်းၵၢမ်ႇလီလႄႈ ၸၢင်ႈႁႃတၢင်းပၢႆႈဢွၵ်ႇပူၼ်ႉလွတ်ႈ ၽွင်းတိုၵ်ႉဢဝ်တူဝ်မၼ်းၼၢင်းၶီႇလူတ်ႉၵႃး ၸွမ်းၼၢင်းယိင်းထႅင်ႈသၢမ်ၵေႃႉ ၸိူဝ်းလႆႈထုၵ်ႇၵုမ်းၶင်ဝႆႉ ႁႂ်ႈႁဵတ်းၵၢၼ်ၶၢႆတူဝ် တီႈတိုၵ်းၸွမ်းၵၼ် ၵူၺ်းၵႃႈဝႃႈ ဢမ်ႇၸႂ်ႈႁွင်ႈလဵဝ်ၵၼ် လုၵ်ႉတီႈပၢင်သၢင်းၵႂႃႇမိူင်းပွၵ်ႉၼႆၶႃႈဢေႃႈ။ ဝၢႆးသေမၼ်းၼၢင်းလႆႈလွင်ႈၵပ်းသိုပ်ႇတၢင်းၵူၼ်းႁိူၼ်း ၸွႆႈထႅမ်ယဝ်ႉၼႆၵေႃႈ ပဵၼ်ပီႈဢၢႆႈမၼ်းၼၢင်းၶႃႈၼေႃႈ ႁႃတၢင်းၵပ်းသိုပ်ႇၸွမ်း လုမ်းၵပ်းသၢၼ်ၸဝ်ႈၼႃႈတီႈဝႃႉ ဢၼ်မီးတီႈဝဵင်းလႃႈသဵဝ်ႈသေ ၵူၼ်းၵုမ်းၶင်မၼ်းၼၢင်း လႆႈႁပ်ႉႁူႉၶၢဝ်ႇငၢဝ်းလႄႈ ဢဝ်မၼ်းၼၢင်းလႄႈ တင်းၽူႈယိင်းထႅင်ႈၼေႃႈ တင်းမူတ်းသီႇၵေႃႉ ၶၢႆႉတီႈပၢင်သၢင်း တေၵႂႃႇတီႈမိူင်းပွၵ်ႉ ဢွၼ်တၢင်းၸဝ်ႈၼႃႈတီႈဝႃႉ တေၶဝ်ႈၵူတ်ႇထတ်းတီႈပၢင်သၢင်း ပိူၼ်ႈလၢတ်ႈၶဝ်ဝႃႈ မီးဢဵၼ်းဢၢၼ်းတေဢဝ်ၶဝ်ၵႂႃႇၶၢႆပၼ်တီႈ ဢွင်ႈတီႈႁဵတ်းၵၢၼ်ၶၢႆတူဝ်ၼႂ်းမိူင်းပွၵ်ႉ ဝႃႈၼႆၶႃႈဢေႃႈ။ ပိူၼ်ႈဢဝ်ၶဝ်ၶီႇၵႃးသွင်လမ်းၶႃႈ ၽွင်းၵိုတ်းလူတ်ႉလူင်းၵိၼ်ၶဝ်ႈ ၼိူဝ်သဵၼ်ႈတၢင်းမိူင်းပွၵ်ႉၼၼ်ႉ ၼွႆႉၼွႆႉလႄႈ ၼၢင်းယိင်းထႅင်ႈၵေႃႉၼိုင်ႈ ၶိုင်ႁဵတ်းမိူၼ်ၶႂ်ႈၶဝ်ႈႁွင်ႈၼမ်ႉသေ ႁႃလွၵ်းလၢႆးဢွၵ်ႇပူၼ်ႉတီႈႁၢၼ်ႉၶဝ်ႈၽၵ်း ဢၼ်ၵူၼ်းၵိုၼ်းၼၼ်ႉယူႇ။ ၼၢင်းယိင်းဢၼ်ၶိုင်တၢင်းပၢႆႈၸွမ်းမၼ်းၼၢင်းၼၼ်ႉ မေႃလၢတ်ႈၵႂၢမ်းၶႄႇလႄႈ ၵပ်းသိုပ်ႇႁႂ်ႈၵူၼ်းႁေႃႈလူတ်ႉၵႃးမႃးႁပ်ႉၶဝ်သေ ႁႂ်ႈသူင်ႇၶဝ်ထိုင်တီႈၵဵင်းတုင် တီႈဢၼ်ပီႈဢၢႆႈမၼ်းၼၢင်းမႃးပႂ်ႉဝႆႉၼႆၶႃႈ။ ပဵၵ်ႉသမ်ႉဝႃႈ ပေႃႈမႄႈလႄႈၵူၼ်းတင်းႁိူၼ်း ၶႂ်ႈႁႂ်ႈမၼ်းၼၢင်းယွမ်းၼွမ်းတေႃႇၸဝ်ႈၼႃႈတီႈမၢၼ်ႈ ယွၼ်ႉလႆႈၶဝ်ႈႁူမ်ႈပႃးၼႂ်းၵၢၼ် CDM သေ ၶိုၼ်းမိူဝ်းယူႇၸွမ်းပေႃႈမႄႈပီႈၼွင်ႉတီႈႁိူၼ်းၶဝ်သေတႃႉ မၼ်းၼၢင်းတႅပ်းတတ်းၶဝ်ႈလႅၼ်လိၼ်သေ ပိုင်ႈဢိင်ယူႇဝႆႉတီႈမိူင်းထႆးၼႆၶႃႈဢေႃႈ။ ၵမ်းၼႆႉ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈ ၽဝၸၢတ်ႈပၢၼ်ၼႆၶႃႈၼေႃႈ လၢႆၸိူဝ်ႉလၢႆပိူင်ၼႆၶႃႈဢေႃႈ။ မၼ်းတေမီးထႅင်ႈတင်းၼမ်ၶႃႈၼႆႉၼႃႇ။ ဢေႃႈ ပေႃးၼၼ်ၼႆၸိုင် ႁဝ်းၶႃႈတေဢဝ်ဝႆႉထႅင်ႈတွၼ်ႈၼိုင်ႈၶႃႈၼေႃႈ ပီႈၼွင်ႉၶႃႈ။ တွၼ်ႈၼႆႉတႄႉၵေႃႈ ႁဝ်းၶႃႈထွမ်ႇမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ ၼႂ်းဢူၵ်းၼႂ်းၸႂ်ၶဝ် ၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်ၼၼ်ႉၶႃႈလူး သမ်ႉပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ ႁဝ်းၶႃႈတေမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈ ႁဵတ်းၸိူင်ႉၼႆၼေႃႈ။ ဢၼ်တီႈပိူၼ်ႈတႅမ်ႈဝႆႉၼႆႉ သမ်ႉပိူၼ်ႈတေတႅမ်ႈဝႆႉပဵၼ်တွၼ်ႈႁဵတ်းၼႆၶႃႈ ၶဝ်တႅမ်ႈဢဝ်ပဵၼ်ၵေႃႉႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးၼၼ်ၼႆ ၼႂ်းတွၼ်ႈၼႆႉတႄႉၵေႃႈ တေယွၼ်းၵိုတ်းဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ပေႃးထႅင်ႈပွၵ်ႈၼိုင်ႈမႃးၼႆ ႁဝ်းၶႃႈၸင်ႇမႃးထွမ်ႇတူၺ်းဝႃႈ ၵႂၢမ်းၼႂ်းဢူၵ်းၼႂ်းၸႂ်ၶဝ်ၼၼ်ႉ ပဵၼ်ၸိူင်ႉႁိုဝ်ႁဵတ်းၼႆၶႃႈၼေႃႈ။ ဢၼ်ၼႂ်းဢူၵ်းၼႂ်းၸႂ်ၶဝ် ဢၼ်တီႈၶဝ်ၶႂ်ႈလၢတ်ႈၸိူင်ႉၼႆၼႆၶႃႈၼႃႇ မၼ်းၵေႃႈမီးထႅင်ႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးၼၼ်တႄႉၵေႃႈ မိူဝ်ႈလဵဝ်ၼႆႉတႄႉ ႁဝ်းတေယွၼ်းၵိုတ်းဝႆႉၵႃႈၼႆႉၵွၼ်ႇၼေႃႈၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈၽိုၼ်ႁၢႆးငၢၼ်းၶွင် ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၼႆၶႃႈဢေႃႈ။ မႂ်ႇသုင်ၶႃႈ။